သဝတ်ႉတီး သဝီႇတတ်ႉ မႃးၺႃးၵၼ် ငၢၼ်းဢွၵ်ႇပႅပ်ႇ။ ဢၼ်ၼႆႉၵေႃႈ လုၵ်ႈၶႃႉၼမ်းပႅပ်ႇမႃးၶႃႈၼေႃႈ။ ၼႆႉၸတ်းပၼ် ပႄႉဝၢင်းပႅပ်ႇယဝ်ႉၵေႃႈ ႁဝ်းၵေႃႈဝၢတ်ႈတၢမ်းလၢႆးသတၢႆႇ လၢႆးပႅပ်ႇၽတ်ႉတၢင်ႇတၢင်ႇ တေဢွၵ်ႇမႃးၸိူင်ႉႁိုဝ် ပႂ်ႉတူၺ်းၸွမ်းၵၼ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ လင်ၸၢၵ်ႇသၵ်ႉယဝ်ႉၵေႃႈ တေလႆႈမွၵ်ႈၶႃႈၼႆႉၶႃႈၼႃႇ။ သဵၼ်ႈငဝ်းဝႂ်ၽတ်းတၢင်ႇတၢင်ႇ ဢွၵ်ႇပႅပ်ႇတၢမ်းၼႅဝ်းသတၢႆႇၼႆႉၶႃႈၼႃႇ။ သူၼ်ၸႂ်တၵ်ႉလႆႈၶႃႈ။ ပႅပ်ႇၼႆႉၵေႃႈ ၸွႆႈၵၼ်ႁႃယူႇၸူဝ်ႈၵမ်းၼိုင်ႈၶႃႈၼေႃႈ။ ပေႃးဝႃႈလုၵ်ႈၶႃႉၵေႃႈ ၸိူၵ်ႈၵၼ်ၼႆၼႆႉ ႁဝ်းၵေႃႈ